မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလႄႈလႅဝ်းၶဝ်တင်းသဵင်ႈ။ မိူဝ်ႈၼႆႉ လိူၼ် 6 မႂ်ႇ 14 ၶမ်ႈ ပီတႆး 2112 ၼီႈ ပီၶရိတ်ႉ 2018 လိူၼ်ဢေႇပရႄႇ ဝၼ်းထီႉ 28 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ KNPP တူၵ်းလူင်းတေသိုပ်ႇၶတ်းၸႂ် တႃႇၶဝ်ႈႁူမ်ႈလူင်းလၢႆးမိုဝ်း NCA လႆႈ ဢိၵ်ႇပႃးတင်းၶၢဝ်ႇ မၢၵ်ႇတႅၵ်ႇ တႅၵ်ႇငႅပ်ႈၵႃးၵူၼ်းမိူင်း တိူဝ်ႉမၢတ်ႇၸဵပ်းသွင်ၵေႃႉၼႆသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ယူႇတီႈပၢင်ႁူပ်ႉထူပ်းဢုပ်ႇဢူဝ်းတၢင်းၵၢၼ် ၼႂ်းၵႄႈၵၢင် ၶွမ်ႇသျိၼ်ႇငမ်းယဵၼ် PC ၸုမ်းလူင်ပွင်ၸိုင်ႈမၢၼ်ႈလႄႈ ၶွမ်ႇတီႇဢုပ်ႇဢူဝ်းငူပ်ႉငီႉလွင်ႈငမ်းယဵၼ် PNC ပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP ဢၼ်ၸတ်းႁဵတ်းတီႈႁူင်းႁေႃၵၢင်ဝဵင်းလွႆၵေႃႇ ၸႄႈမိူင်းယၢင်းလႅင် တင်းႁိုင် 2 ဝၼ်းသေ သွင်ၽၢႆႇတူၵ်းလူင်းၵၼ်လႆႈလၢႆၶေႃႈ ပႃးလွင်ႈဝႃႈ KNPP တေသိုပ်ႇၶတ်းၸႂ်ပွင်သၢင်ႈ တႃႇၶဝ်ႈႁူမ်ႈပႃးၸွမ်းလႆႈ ၼႂ်းၵၢၼ်လူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ၵႂႃႇဝႃႈၼႆ။ ၼႂ်းၵႄႈၶၢဝ်းတၢင်းဢွၼ်ၼႃႈ KNPP ပႆႇၶဝ်ႈႁူမ်ႈလူင်းလၢႆးမိုဝ်း NCA လႆႈၼၼ်ႉသမ်ႉ သွင်ၽၢႆႇတေႁဵတ်းၵၢၼ်ငူပ်ႉငီႉၵၼ်ၵႂႃႇ ၵဵဝ်ႇၵပ်းလွင်ႈၵၢၼ် ၸုမ်းလူလွမ်လဵပ်ႈႁဵၼ်းၼႂ်းမိူင်းလႄႈ JMC လွင်ႈၵၢၼ်တပ်ႉသွင်ၽၢႆႇတူင်ႉၼိုင်ၵႂႃႇမႃး လွင်ႈငူပ်ႉငီႉၵၢၼ်ၵပ်းသိုပ်ႇၵပ်းသၢၼ် ၸၼ်ႉၸႄႈမိူင်း ႁႂ်ႈပဵၼ်ပုင်ႇမၢၼ်ႇၵႂႃႇဝႃႈၼႆ။ ၼွၵ်ႈသေၼၼ်ႉ တူၵ်းလူင်းၵၼ်လႆႈပႃး လွင်ႈသွင်ၽၢႆႇတေသိုပ်ႇပွင်သၢင်ႈၵၢၼ်ၶိုၼ်း မႄးဝႆႉဝၢင်း ၽူႈမီးပုၼ်ႈၽွၼ်း ၽၢႆႇၵပ်းသိုပ်ႇၵပ်းသၢၼ် ၸၼ်ႉၸႄႈမိူင်းလႄႈ ၸၼ်ႉမိူင်းႁူမ်ႈတုမ် လွင်ႈတေပွင်သၢင်ႈၵႂႃႇၸွမ်း သဵၼ်ႈတၢင်းၵၢၼ်ၵပ်းသိုပ်ႇၵပ်းသၢၼ် ဢမ်ႇဝႃႈ ၸၼ်ႉၸႄႈမိူင်းလႄႈ ၸၼ်ႉမိူင်းႁူမ်ႈတုမ် ၸွမ်းၼင်ႇသွင်ၽၢႆႇ ငူပ်ႉငီႉတူၵ်းလူင်းၵၼ်လႆႈၼၼ်ႉ ဝႃႈၼင်ႇၼႆ။ ၵဵဝ်ႇၵပ်းလွင်ႈၵၢၼ်ဢုပ်ႇဢူဝ်း ၽၢႆႇၵၢၼ်တပ်ႉၸိူဝ်းၼႆႉၵေႃႈ ၵၢၼ်ဢုပ်ႇဢူဝ်းသွင်ၽၢႆႇ မီးလွင်ႈၶိုပ်ႈၼႃႈတိူဝ်းတွၼ်းလိူဝ်ၵဝ်ႇသေယဝ်ႉ တေၶိုၼ်းသိုပ်ႇပွင်သၢင်ႈ ၸွမ်းၼင်ႇသွင်ၽၢႆႇလႆႈငူပ်ႉငီႉတူၵ်းလူင်းၵၼ်ဝႆႉၼၼ်ႉ မိူၼ်ၵၼ်ဝႃႈၼႆ။ ပၢင်ႁူပ်ႉထူပ်းဢုပ်ႇဢူဝ်း ၸုမ်းလူင်ပွင်ၸိုင်ႈမၢၼ်ႈလႄႈ ပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP တၢင်းၵၢၼ် ဢၼ်ၸတ်းႁဵတ်းတီႈႁူင်းႁေႃၵၢင်ဝဵင်းလွႆၵေႃႇၼႆႉ လႆႈၸတ်းႁဵတ်းၵႂႃႇ ၼႂ်းဝၼ်းထီႉ 26 ထိုင်ဝၼ်းထီႉ 27 မိူဝ်ႈဝႃး လိူၼ်ဢေႇပရႄႇ ပီ 2018 တင်းႁိုင် 2 ဝၼ်း။ ၽၢႆႇလူင်ပွင်ၸိုင်ႈမီး ဢူးၵျေႃႇတဵၼ်ႇသူၺ်ႇ၊ တွၵ်ႇတႃႇ တဵၼ်ႇမဵဝ်းဝဵၼ်းလႄႈ ၸွမ်ႁၢၼ် တၢၼ်းထုၼ်းဢူး၊ ၽၢႆႇသိုၵ်းဢွၼ်ႁူဝ်ဢုပ်ႇ ၽၢႆႇ KNPP မီးယႄးပေႃႇ ပီႇထူးလႄႈ ယႄးပေႃႇ ထေးတူး ဢွၼ်ႁူဝ် ဝႃႈၼင်ႇၼႆ။ တီႈပၢင်ဢုပ်ႇဢူဝ်းၼၼ်ႉ မီးၽူႈၼမ်း ဢိၵ်ႇတူဝ်တႅၼ်းပႃႇတီႇၵၢၼ်မိူင်း ၸုမ်းသႃႇသၼႃႇလႄႈ ၸုမ်းတူင်ႇဝူင်းၵူၼ်း 10 ၵေႃႉလႄႈတင်း တူဝ်တႅၼ်း APSDF၊ ALP၊ CNF၊ DKBA၊ KNU၊ LDU၊ PNLO၊ RCSS ၸဵမ်ၸိူဝ်းၼႆႉ ၶဝ်ႈႁူမ်ႈလဵပ်ႈႁဵၼ်းၸွမ်းၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆ။ မီးၵူၼ်းမိူင်းသွင်ၵေႃႉ လုၵ်ႉတၢင်းၼမ်ႉသၢၼ် ႁေႃႈၵႃးၵႂႃႇသိုဝ်ႈသဵၼ်ႈတၢင်း မၢၼ်ႈၸမ် ၽွင်းၽႅဝ်တီႈၼႂ်းၵႄႈၵၢင် ဝၢၼ်ႈငၢႆးတႂ်ႈလႄႈ ၶူဝ်ပၢင်တွင်း ၼႂ်းၼႃႈတီႈ TNLA တူင်ႉၼိုင်ၼၼ်ႉ လႆႈထုၵ်ႇမၢၵ်ႇတႅၵ်ႇသွင်လုၵ်ႈ တႅၵ်ႇသႂ်ႇၽၢႆႇၼႃႈၵႃးလႄႈ ၽၢႆႇလင်ၵႃးသေ တိူဝ်ႉပႃးၵူၼ်းၼႂ်းၵႃး လႆႈၵႂႃႇၶိုၼ်ႈႁူင်းယႃလူင် ဝဵင်းလႃႈသဵဝ်ႈ ဝႃႈၼႆ။ လွင်ႈမၢၵ်ႇတႅၵ်ႇၼႆႉ ပဵၼ်မိူဝ်ႈၼႂ်းဝၼ်းထီႉ 25 လိူၼ်ဢေႇပရႄႇ ပီ 2018 ယၢမ်းၵၢင်ၶမ်ႈ 20 မူင်း 30 မိၼိတ်ႉၼၼ်ႉသေ ၵေႃႉဢၼ်တိူဝ်ႉမၢတ်ႇၸဵပ်းႁၢဝ်ႈႁႅင်းၼၼ်ႉ ၸိုဝ်ႈႁွင်ႉ ၸဝ်ႈၵျႃႇသူႇ ပဵၼ်ၸၢဝ်းၶိူဝ်းၶႄႇ လႆႈၵႂႃႇၶိုၼ်ႈယူတ်းယႃတူဝ်ဝႆႉ တီႈႁူင်းယႃဝဵင်းလႃႈသဵဝ်ႈ။ ထႅင်ႈၵေႃႉၼိုင်ႈ ပဵၼ်ၵေႃႉႁေႃႈမၼ်း ၸိုဝ်ႈႁွင်ႉ ၵူဝ်ဢွင်ႇသၢၼ်း တိူဝ်ႉမၢတ်ႇၸဵပ်းဢိတ်းဢွတ်းၵူၺ်း ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ၶဝ်လုၵ်ႉတၢင်းၼမ်ႉသၢၼ် လူင်းမႃးသိုဝ်ႈတၢင်း သဵၼ်ႈတၢင်းမၢၼ်ႈၸမ် မိူဝ်ႈၽႅဝ်တီႈၼႂ်းၵႄႈၵၢင် ဝၢၼ်ႈငၢႆးတႂ်ႈလႄႈ ၶူဝ်ပၢင်တွင်းၼၼ်ႉ ၸင်ႇမႃးၺႃးမၢၵ်ႇတႅၵ်ႇ ပဵၼ်မၢၵ်ႇရီႇမူတ်ႉ တႅၵ်ႇႁူမ်ႈၵၼ်ၵမ်းသိုဝ်ႈယဝ်ႉ လုၵ်ႈၼိုင်ႈတႅၵ်ႇၽၢႆႇၼႃႈ လုၵ်ႈၼိုင်ႈတႅၵ်ႇၽၢႆႇလင် ဝႃႈၼႆ။ ၼွၵ်ႈသေၼၼ်ႉ ၵူၼ်းမိူင်းၼႂ်းပိုၼ်ႉတီႈ သိုပ်ႇလၢတ်ႈၼႄထႅင်ႈဝႃႈ ၵူၼ်းဢၼ်ၺႃးမၢၵ်ႇတႅၵ်ႇသွင်ၵေႃႉၼၼ်ႉ ၵူၼ်းႁေႃႈမၼ်း ၸိုဝ်ႈၵူဝ်ဢွင်ႇသၢၼ်းၼႆသေ ပဵၼ်ၸၢဝ်းလွႆႁႃႉ ၸၢဝ်းမၢၼ်ႈၼၼ်ႉတႄႉၵေႃႈ ပႆႇလႆႈႁူႉၸွမ်း။ ထႅင်ႈၵေႃႉၼိုင်ႈသမ်ႉ ပဵၼ်ၸၢဝ်းၶိူဝ်းၶႄႇ တီႈယူႇဝၢၼ်ႈလၢင်းၶိူဝ်း ၸႄႈဝဵင်းၼမ်ႉသၢၼ် ဝႃႈၼႆ။ တီႈဢၼ်ၵူၼ်းမိူင်းထုၵ်ႇၺႃးမၢၵ်ႇတႅၵ်ႇၸိူဝ်းၼၼ်ႉ ပဵၼ်သိုၵ်းပလွင် TNLA ၶဝ်တူင်ႉၼိုင်ဝႆႉ မိူဝ်ႈၵူႈပွၵ်ႈပူၼ်ႉမႃးၼၼ်ႉၵေႃႈ ၶဝ်ႈယၢမ်ႈၵူတ်ႇထတ်းပိူၼ်ႈတီႈၼၼ်ႈတႃႇသေႇ ပဵၼ်မၢႆတပ်ႉ 919 လႄႈ 818 ဢၼ်တူင်ႉၼိုင်ယူႇၸွမ်းၸိူဝ်းၼၼ်ႉဝႆႉ ဝႃႈၼႆ။ ၵူၼ်းမိူင်းတႄႉ ထတ်းသၢင်လၢတ်ႈဝႃႈ ယွၼ်ႉပိူဝ်ႈၶဝ်သွင်ၵေႃႉ ႁေႃႈၵႃးၶဝ်ႈၵႂႃႇၼႂ်းၼႃႈတီႈ TNLA ၵၢင်ၶမ်ႈၵၢင်ၶိုၼ်းလႄႈ ၽၢႆႇတၢင်း TNLA ၵေႃႈ တေထၢင်ႇဝႃႈပဵၼ်ၵႃးတၢင်ႇၸုမ်းၼႆသေ ထႅင်ႈလွင်ႈၼိုင်ႈၵေႃႈ တူဝ်ၶဝ်ဢမ်ႇတၼ်းႁႄႉၶိုတ်းလႄႈ ၸင်ႇပွႆႇမၢၵ်ႇရီႇမူတ်ႉ ဢၼ်ၶဝ်ႁၢင်ႈဝႆႉသေ တပ်ႉၵိုတ်းၵႃးၵေႃႈ ၸၢင်ႈပဵၼ်လႆႈဝႆႉ ဝႃႈၼႆ။ ဝၢႆးမၢၵ်ႇတႅၵ်ႇယဝ်ႉ ၸုမ်းသိုၵ်းပလွင် TNLA လႆႈဢွၵ်ႇၶေႃႈႁၢမ်ႈ ၸူးတီႈၵူၼ်းဝၢၼ်ႈငၢႆးတႂ်ႈလႄႈ ဝၢၼ်ႈငၢႆးၼိူဝ် ၸိူဝ်းၼႆႉဝႃႈ တင်ႈတႄႇယၢမ်းၵၢင်ၶမ်ႈ 19 မူင်း ထိုင်ၵၢင်ၼႂ် 7 မူင်း ၼႂ်းၵႄႈၼႆႉ ၽႂ်တေဢမ်ႇလႆႈၵႂႃႇမႃး ပၢႆပွတ်းၸိူဝ်းၼၼ်ႉၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ် တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။